မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ မီးမႄႈထဝ်ႈၵေႃႉၼိုင်ႈၼေႃႈ ယူႇႁင်းၵူၺ်းၵေႃႉလဵဝ် ပေႃးဝႃႈတွင်ႉမႆႈမႃးၼႆၵေႃႈ ၵိၼ်ပလၢတ်ႉသတိၵ်ႉဝႃႈ ၵိၼ်ၵွင်ႇၾူမ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵေႃႉပဵၼ်ပေႃႈ ၸႂ်လႄႈၶေႃးၶူမ် တိတ်းတေႃႇၵပ်းသိုပ်ႇႁႃလုၵ်ႈၵေႃႈဢမ်ႇလႆႈ မိူဝ်ႈထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉၼႆ ၵပ်းႁႃလုၵ်ႈၵေႃႈဢမ်ႇလႆႈ လုၵ်ႈၵေႃႈဢမ်ႇမႃးၸွႆႈမႃးတူၺ်းလႄႈ ဝူၼ်ႉပွတ်းၵႂႃႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ မီးမႄႈထဝ်ႈၵေႃႉၼိုင်ႈ ဢႃႇယုလႄႈ 76 ပီၶႃႈၼေႃႈ ပဵၼ်ဝႆႉတၢင်းပဵၼ်ဢၼ်ၸႂ်ႈမိူဝ်ႈ ယူႇႁင်းၵူၺ်းၵေႃႉလဵဝ်ၶႃႈ။ ပေႃးဝႃႈတွင်ႉမႆႈမႃးၼႆၵေႃႈ ၵိၼ်ပလၢတ်ႉသတိၵ်ႉဝႃႈ ၾူမ်းဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ယူႇတီႈ သၢႆမႆတွင်းရွတ်ႉၼႆႉၶႃႈ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈၼေႃႈ လႆႈလူင်းပိုၼ်ႉတီႈ ၵႂႃႇႁႃမႄႈထဝ်ႈၼႆႉၶႃႈၼေႃႈ ဢၼ်မီးဝႆႉယူႇတီႈၶဵတ်ႇသၢႆမႆ မိူင်းၵွၵ်ႇ ၵုင်းထဵပ်ႈၼႆႉၶႃႈ။ မႄႈထဝ်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ယၢႆးၼိတ်ႉ ဢႃႇယုလႄႈ 76 ပီၶႃႈ။ ပဵၼ်ဝႆႉတၢင်းပဵၼ်ဢၼ်ၸႂ်မိူဝ်ႈ လူင်လူင်လိုမ်းလိုမ်း ယူႇႁင်းၵူၺ်းၵေႃႉလဵဝ် တီႈႁွင်ႈထႅဝ်ၼၼ်ႉမႃး ႁိုင် 26 ပီယဝ်ႉၼႆၶႃႈ။ ၵူၼ်းဝၢၼ်ႈႁိမ်းႁွမ်းၼၼ်ႉၼႆႉၵေႃႈ မႃးၸွႆႈမႃးထႅမ်မႄႈထဝ်ႈယူႇ။ မႄႈထဝ်ႈၼႆႉၵေႃႈလၢတ်ႈဝႃႈ ဢွၼ်ၼႃႈၼႆႉ မႄႈထဝ်ႈၵေႃႈ ယၢမ်ႈမီးၼႃႈႁိူၼ်း မီးၽူဝ် မီးလုၵ်ႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈၽွင်းပီ 2542 ၼၼ်ႉၼႆႉ ၵေႃႉပဵၼ်လုၵ်ႈယိင်းမႄႈထဝ်ႈၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ၸဵမ်မိူဝ်ႈဢႃႇယု 11 ပီၶႃႈ။ သိုပ်ႇမႃးၼႆႉ တင်းၸဝ်ႈၽူဝ်ၼႆႉၵေႃႈ လႆႈၽႄတၢင်းၵၼ်ၼႆဢေႃႈ။ ဝႃႈႁဵတ်းၼၼ်မႃးၼႆႉ မႄႈထဝ်ႈၵေႃႈ လူင်လူင်လိုမ်းလိုမ်းၼေႃႈ လၢတ်ႈၸႃၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇတီႈပဵဝ်မၼ်းဢေႃႈ။ ယူႇႁင်းၵူၺ်းၵေႃႉလဵဝ် ႁဵတ်းၼႆမႃး တႃႇသေႇ ၵူၺ်းမီးမႅဝ်းဢွၼ်ႇတူဝ်ၼိုင်ႈၼေႃႈ ယူႇၸွမ်းမႄႈထဝ်ႈ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ မီးၵူၼ်းဝၢၼ်ႈႁိမ်းႁွမ်းၼၼ်ႉၼေႃႈ တီႈဢၼ်ပိူၼ်ႈဢဵတ်းလူဝႃႈသင်ဝႃႈၸိူဝ်းၼႆႉ ပိူၼ်ႈၵေႃႈႁဵတ်းတၢင်းၵိၼ်တၢင်းယမ်ႉ မႃးပၼ်မႄႈထဝ်ႈၵိၼ် ႁဵတ်းၼႆဢေႃႈ။ ၸၢႆႇပၼ်ၵႃႈၼမ်ႉၵႃႈၾႆး ဢၢပ်ႇပၼ်ၼမ်ႉ ပဵၼ်ႇသိူဝ်ႈၶူဝ်းပၼ်ဝႃႈသင်ဝႃႈၸိူဝ်းၼႆႉ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် မႄႈထဝ်ႈၵေႃႈ ဢမ်ႇယွမ်းႁႂ်ႈပိူၼ်ႈႁဵတ်းပၼ်ၶႃႈ။ ၵူၼ်းဝၢၼ်ႈၶဝ် တေၵႂႃႇၸွႆႈၽဵဝ်ႈၽဵဝ်ႈပတ်းပတ်းပၼ်တီႈၼႂ်းႁွင်ႈၼႆၵေႃႈ မႄႈထဝ်ႈၵေႃႈဢမ်ႇယွမ်း ႁဵတ်းၼႆဢေႃႈ မၢင်ပွၵ်ႈမႃးၼႆႉၶႃႈၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ လႆႈႁၼ်မႄႈထဝ်ႈယူႇၵိၼ်ၸိူင်ႉၼႆႁေၼႆ ငိၼ်းဢဵတ်းလူၼႃႇၼၼ်ႉၼႃႇၼေႃႈ။ မၢင်ပွၵ်ႈမၢင်လႂ် ဢမ်ႇမီးတၢင်းၵိၼ်တၢင်းယမ်ႉသင် ပေႃးဝႃႈတွင်ႉမႆႈၼႃႇယဝ်ႉၼႆၵေႃႈ တေၵႂႃႇယိပ်းဢၼ်ပဵၼ်ၵွင်ႇၾူမ်းၼေႃႈ ဝၢၼ်ႇၾူမ်း တၢင်းပီႈၼွင်ႉၶႃႈ တေႁွင်ႉဝႃႈဢီႈသင်ၶႃႈၼၼ်ႉ ပလၢတ်ႉသတိၵ်ႉဝႃႈသင်ဝႃႈၸိူဝ်းၼႆႉ မႃးၵိၼ် ႁဵတ်းၼႆဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ ဢဵတ်းလူၼႃႇ သမ်ႉပေႃးဢမ်ႇႁူႉတေလႆႈႁိုဝ် ၵေႃႈၸွႆႈၵၼ်ယူႇၼၼ်ႉၼေႃႈ ၼင်ႇဢၼ်ပွင်ပဵၼ်လႆႈ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈဝႃႈ ပေႃးဝႃႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈႁူႉပိူၼ်ႈၸွႆႈတႄႉ တေလီတွၼ်ႈတႃႇမႄႈထဝ်ႈယူႇ ႁဵတ်းၸိူင်ႉၼႆၼႃႇ။ ႁဵတ်းၼၼ်ႁေၵေႃႈ ပိူၼ်ႈၵေႃႈၸင်ႇလႆႈတိူင်ႇလၢတ်ႈၼႄပၼ် ၾၢႆႇၸွႆႈထႅမ် ၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ဢၼ်ပဵၼ်ၽူႈၵေႃႇတင်ႈ သၢႆမႆတွင်းရွတ်ႉၼႆႉၵေႃႈ လၢတ်ႈဝႃႈ ဝၢႆးလင်သေလႆႈႁပ်ႉႁူႉယဝ်ႉၼႆၵေႃႈ လႆႈၵပ်းသၢၼ်တင်းၸဝ်ႈၼႃႈတီႈ လၢႆပႃႈလၢႆၾၢႆႇၼေႃႈ ယဝ်ႉၵေႃႈ လႆႈၶဝ်ႈၸွႆႈထႅမ်မႄႈထဝ်ႈ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ တေဢဝ်မႄႈထဝ်ႈၼႆႉ ၵႂႃႇထတ်းတူၺ်း ပၢႆးယူႇလီႁေ သိုပ်ႇၼၼ်ႉၼႆၵေႃႈ တေဢဝ်မႄႈထဝ်ႈၼႆႉ ၵႂႃႇတီႈႁူင်းႁပ်ႉတူၺ်းလူလွမ်ၵူၼ်းထဝ်ႈ သိုပ်ႇၵႂႃႇ ဝႃႈႁဵတ်းၼႆၶႃႈ။ လိူဝ်ႁေၼၼ်ႉၼႆၶႃႈၼႃႇ ဢၼ်ၵူၼ်းဝၢၼ်ႈၶဝ်ၼႆႉၵေႃႈ ယင်းယွၼ်းႁႂ်ႈၸဝ်ႈၼႃႈတီႈၶဝ် ၸွႆႈၵူတ်ႇထတ်း ၵဵဝ်ႇၵပ်းလူၺ်ႈလွင်ႈ ၶူဝ်းၶွင်ငိုၼ်းၶမ်းၶွင်မႄႈထဝ်ႈပႃးၼႆႉၼေႃႈ။ လႆႈႁူႉဝႃႈ မႄႈထဝ်ႈၼႆႉ မီးတီႈလိၼ် ယူႇတၢင်းပွတ်းတွၼ်ႈၵၢတ်ႇသီႇမုမ်မိူင်း ရၢင်ႇသိတ်ႉ တီႈၸႄႈတွၼ်ႈပထုမ်ထႃႇၼီႇ ပိုၼ်ႉတီႈတီႈၼၼ်ႈတႄႉၵေႃႈ ပၼ်ပိူၼ်ႈၶၢတ်ႈဝႆႉႁဵတ်းၼႆ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ၶၢတ်ႈၼၼ်ႉၵေႃႈ ၶဝ်ၵေႃႈဢမ်ႇမႃးၸၢႆႇငိုၼ်းတီႈမႄႈထဝ်ႈႁဵတ်းၼႆၼႃႇ။ ဢၼ်ၼႆႉၵေႃႈ မႆႈၸႂ်ဝႃႈ ၵူဝ်ၵူၼ်းဢၼ်ၶၢတ်ႈယူႇၼၼ်ႉၶႃႈ ဢဝ်ႁဵတ်းပဵၼ်ၶူဝ်းၶွင်ၶဝ်ၵႂႃႇပႅတ်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ တေဢွၼ်မႄႈထဝ်ႈၼႆႉ ၵႂႃႇထတ်းပၢႆးယူႇလီ တီႈႁူင်းယႃ ပေႃးဝႃႈထတ်းယဝ်ႉ တေၵႂႃႇထတ်းဝႃႈ မီးတၢင်းပဵၼ်ဢီႈသင်ၽွင်ႈ မီးတၢင်းပဵၼ်ၸပ်းတူဝ်ဢီႈသင်ၽွင်ႈ ႁဵတ်းၼႆၶႃႈၼႃႇ။ ပေႃးဝႃႈၵူတ်ႇထတ်းသင်သင်ယဝ်ႉယႃယဝ်ႉၼႆၵေႃႈ တေသူင်ႇၵႂႃႇတီႈႁူင်းႁပ်ႉတူၺ်းလူလွမ်ၵူၼ်းထဝ်ႈ ၼင်ႇႁိုဝ်မႄႈထဝ်ႈပေႃးတေမီးၽဝၸၢတ်ႈပၢၼ်တီႈလီလိူဝ်သေၼႆႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသယၢမ်းလၢတ်ႈဢွၵ်ႇဝႆႉၼႆၶႃႈၼေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ် ၵူၼ်းတင်းၼမ်မႃးပၼ်တၢင်းႁၼ်ထိုင်ၶႃႈၼေႃႈ ၵေႃႈဝႃႈ ဢူဝ်း လီဢီးလူတႄႉၶႃႈၼေႃႈ ၵၢမ်ႇၸဝ်ႈမႃႇၵူၼ်းၼႆႉၼႆႉၼေႃႈ။ မၢင်ၵေႃႉၵေႃႈဝႃႈ ဢေႈ တေမီးဝူတ်ႈႁၢင်ႈႁိုဝ် မီးဝူတ်ႈၵေႃႈလႆႈၶၢမ်ႈ ဢၼ်ဝႃႈၼၼ်ႉႁိုဝ် ႁဵတ်းၸိူင်ႉၼႆၵေႃႈမီး။ ဢၼ်တႄႉမၼ်း မႄႈထဝ်ႈၵေႃႈမီး တီႈလိၼ်မီးတီႈမီးတၢင်းယူႇၼေႃႈ ၵူၺ်းၵႃႈဝႃႈသမ်ႉ ဢမ်ႇယူႇႁႂ်ႈၼႆႉ ႁႂ်ႈမႃးယူႇႁဵတ်းၸိူင်ႉၼႆ ၼင်ႇၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈတုမ်ႉယွၼ်ႈ မၢၵ်ႇဢူၵ်းႁူဝ်ၸႂ်မိူၼ်ၵၼ်ၼႆဢေႃႈ။ ဢၼ်ၼႆႉသမ်ႉပဵၼ်ၵေႃႉ ပဵၼ်ပေႃႈၶႃႈၼႃႇ ပေႃႈၸႂ်လဵၵ်ႉၶေႃးၶူမ်ၼႃႇ ဝႃႈမီးလုၵ်ႈသၢမ်ၵေႃႉၼႆ လုၵ်ႈၵေႃႈဢမ်ႇသူၼ်ၸႂ် ဢမ်ႇသႂ်ႇၸႂ် တိတ်းတေႃႇၵပ်းသိုပ်ႇႁႃၵေႃႈဢမ်ႇလႆႈ ဝႃႈၸွင်ႇဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 5 ပီ 2025 ၶႃႈၼေႃႈ ၶၢဝ်းယၢမ်းၵၢင်ၶမ်ႈၼႆႉၼႆ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈၸႄႈဝဵင်းမိူင်းၸႄႈတွၼ်ႈ ၸႃႇၸိူင်းသဝ်းၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ် တီႈႁိူၼ်းလင်ၼိုင်ႈၼႆသေၵေႃႈ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်းၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၶႃႈ တူဝ်ၼၢႆးပူၼ်းသီ ဢႃႇယုလႆႈ 78 ပီၶႃႈ။ ယဝ်ႉၵေႃႈ ၵူတ်ႇထတ်းႁၼ်ပႃး ၶေႃႈၵႂၢမ်းဢၼ်တႅမ်ႈဝႆႉၶႃႈၼႃႇ။ ဢၼ်တႅမ်ႈဝႆႉၼၼ်ႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ သေလၢႆဢဵၼ်ႁႅင်း တီႈဢၼ်လဵင်ႉလူမႃး သူၼႃႇၼေႃႈ လုၵ်ႈၼႆႉမီးယူႇပဵၼ်သၢမ်ၵေႃႉႁဵတ်းၼႆၶႃႈၼႃႇ။ ၼႂ်းဝၼ်းတီႈပေႃႈတုၵ်ႉၶ ပေႃႈမူတ်းဢဵၼ်မူတ်းႁႅင်း ပေႃႈဢမ်ႇမီးဢဵၼ်မီးႁႅင်း ပေႃႈလူဝ်ႇတၢင်းၸွႆႈ လူဝ်ႇႁႂ်ႈသူတူၺ်းပၼ် ထိုင်ပၼ် လုမ်းလႃးပၼ် သူဢမ်ႇမႃးတူၺ်းၵူၺ်းဢမ်ႇၵႃး ၵပ်းသိုပ်ႇႁႃ ဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇလႆႈႁပ်ႉလွင်ႈ တွပ်ႇႁပ်ႉလွင်ႈၸွႆႈလွင်ႈထႅမ်သင် ယွၼ်းႁႂ်ႈၵိူတ်ႇပဵၼ်ပေႃႈလုၵ်ႈၵၼ် ၸၢတ်ႈၼႆႉၸၢတ်ႈလဵဝ်ၵူၺ်းၵေႃႈ ပေႃးယဝ်ႉ ယႃႇပေႁႂ်ႈလႆႈၺႃးၵၼ်ထႅင်ႈ ၸၢတ်ႈၼႃႈၸၢတ်ႈလိုၼ်းၼႃႇ။ သူႁဵတ်းလႆႈၼိူဝ်ပေႃႈၵေႃႈ ႁႂ်ႈသူလႆႈႁပ်ႉဝူတ်ႈၵၢမ်ႇ ဢၼ်သူလႆႈႁဵတ်းဝႆႉၼၼ်ႉလႃႈ ၼေႃႈ။ သူၼႆႉၵိၼ်ဢဵၼ်ၵိၼ်ႁႅင်းပေႃႈၵႂႃႇမူတ်းယဝ်ႉ ဝႃႈသူသၢမ်ၵေႃႉၼႆႉဝႃႈ ပေႃႈၼႆႉၶတ်းၸႂ်ႁဵတ်းၵၢၼ်လဵင်ႉလူသူ သူၶၢဝ်းတၢင်း 20 ပီၼၼ်ႉၼႃႇၼေႃႈ။ ပိူဝ်ႈဝႃႈသူၵေႃႈယႂ်ႇမႃး သူႁဵၼ်းယဝ်ႉ သင်သင်ယဝ်ႉ သူဢမ်ႇလဵင်ႉလူလုမ်းလႃးပေႃႈၵူၺ်းဢမ်ႇၵႃး မိူဝ်ႈပေႃႈယွၼ်းတၢင်းၸွႆႈလႄႈ ႁၢင်ႈၸိူဝ်းၼႆႉ သူၵေႃႈဢမ်ႇမႃးလွမ်မႃးတူၺ်းပေႃႈႁဵတ်းၼႆ။ ဝၼ်းမိူဝ်ႈၼႆႉ ပေႃႈမူတ်းဢဵၼ်မူတ်းႁႅင်းယဝ်ႉဝႃႈၼႃႇ ပေႃႈတေယွၼ်းလိုဝ်ႈယဝ်ႉၼႆ ၵေႃႈတႅမ်ႈဝႆႉဝႃႈႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ ဢေႃႈၶႃႈ လႆႈႁူႉဝႃႈ ပေႃႈထဝ်ႈၼႆႉ မီးလုၵ်ႈသၢမ်ၵေႃႉၶႃႈၼႃႇ ၽူႈၸၢႆးသွင်ၵေႃႉလႄႈ လုၵ်ႈယိင်းၼိုင်ႈၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ သယၢမ်းရတ်ႉၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းၸိုင်ႈၼႆၶႃႈၼႃႇ မၢင်ပွၵ်ႈမၢင်လႂ်ၼႆႉ ဢေႈ ႁဝ်းဝႃႈမၼ်းမီးတႄႉႁႃႉၼႆ မၼ်းၵေႃႈမီးတႄႉၶႃႈၼေႃႈ။ မၼ်းမီးပွၵ်ႈၼိုင်ႈၼႆႉၶႃႈ လႆႈႁၼ်ၸိူင်ႉဢၼ်ၼိုင်ႈၼေႃႈ ဢၼ်ၼၼ်ႉၵေႃႈ ၶဝ်မီးလုၵ်ႈသၢမ်ၵေႃႉမိူၼ်ၵၼ်။ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်ၵေႃႈမီးပေႃႈမီးမႄႈ မီးႁိူၼ်း မီးသူၼ် မီးၼႃး ႁဵတ်းၼႆၼႃႇၼေႃႈ။ ၵမ်းၼႆႉ လုၵ်ႈသၢမ်ၵေႃႉၼၼ်ႉ ၶဝ်ၵေႃႈဝႃႈ ၶဝ်ၶႂ်ႈၵႂႃႇႁဵၼ်းတီႈဝဵင်းလူင် ၶႂ်ႈၵႂႃႇလႆႈၵၢၼ်လႆႈငၢၼ်းတီႈလီတီႈႁၢင်ႈႁဵတ်း ႁဵတ်းၼႆၼႃႇၼေႃႈ။ ၵမ်းၼႆႉသမ်ႉဢမ်ႇမီးငိုၼ်းၼႆ လၢတ်ႈၼႄတီႈပေႃႈမႄႈဝႃႈ ယွၼ်းငိုၼ်းတိုၼ်းဢိတ်းၼိုင်ႈၸွင်ႇလႆႈ ႁဵတ်းၼႆၼေႃႈ။ ၵမ်းၼႆႉ ပေႃႈမႄႈၼႆႉၵေႃႈ သမ်ႉႁၵ်ႉလူင်ၸႂ်ႁႃႉ ၵေႃႈဢဝ်တီႈလိၼ် တီႈၼႃး တီႈႁိူၼ်းၼႆႉ ၵႂႃႇၵမ်ႉႁေ ဢဝ်ငိုၼ်းမႃးၵွၼ်ႈၼိုင်ႈႁေ ပၼ်လုၵ်ႈလၢင်းတင်းသၢမ်ၵေႃႉၼႆႉ ၵႂႃႇႁဵတ်းၵၢၼ်တီႈၼႂ်းဝဵင်း ၵႂႃႇၶိုၼ်ႈႁဵၼ်းတီႈၼႂ်းဝဵင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၶဝ်ၵေႃႈဝႃႈ လုၵ်ႈလၢင်းၼၼ်ႉၵေႃႈဝႃႈ ပေႃးဝႃႈၵႂႃႇႁဵတ်းၵၢၼ် ပေႃးဝႃႈလႆႈငိုၼ်းယဝ်ႉၵေႃႈ တေဢဝ်ငိုၼ်းၼႆႉမႃးပၼ်ပေႃႈမႄႈၶိုၼ်း ယဝ်ႉၵေႃႈ ဢဝ်ငိုၼ်းၼႆႉၵႂႃႇထုတ်ႇဢဝ်ၶိုၼ်း တီႈၼႃးတီႈႁိူၼ်းၼေႃႈ ၼေႃႈပေႃႈၼေႃႈ ၼေႃႈမႄႈၼေႃႈ ႁဵတ်းၼႆၼေႃႈ ၵေႃႈမေႃလၢတ်ႈၼႃႇၸိူင်ႉၼႆ။ ၵမ်းၼႆႉ ၽိူဝ်ႇဝႃႈၵႂႃႇယဝ်ႉၼႆၵေႃႈ ႁၢႆသဵပ်း ႁၢႆသဵပ်း ႁၢႆသွႆၼႆၶႃႈၼေႃႈ။ လၢႆပီလၢႆလိူၼ်ၵေႃႈ ငိုၼ်းၵေႃႈဢမ်ႇဢဝ်မႃးပၼ်ပေႃႈမႄႈၶိုၼ်းၵူၺ်းဢမ်ႇၵႃးၼႆ တိတ်းတေႃႇၵေႃႈဢမ်ႇတိတ်းတေႃႇမႃး ၵပ်းသိုပ်ႇၵေႃႈဢမ်ႇၵပ်းသိုပ်ႇမႃး ႁဵတ်းၼႆၼေႃႈ။ လိုၼ်းသုတ်းၼႆ ဢၼ်ၸဝ်ႈငိုၼ်းၼၼ်ႉၼႃႇ ဢၼ်ၵႂႃႇငိုၼ်းတီႈပိူၼ်ႈမႃးၼၼ်ႉၵေႃႈ မႃးယွၼ်းငိုၼ်းတိၵ်းတိၵ်းဢႃႉ ပိူၼ်ႈႁမ်ႉမီးပၼ်ဢႃႉ မီးပၼ်ၵေႃႈ ပိူၼ်ႈၵေႃႈယိုတ်းဢဝ်ၵႂႃႇတီႈလိၼ်တီႈၼႃးတီႈႁိူၼ်းပႅတ်ႈ ႁဵတ်းၼႆ။ ပေႃႈမႄႈၵေႃႈ ဢမ်ႇမီးတီႈယူႇတီႈၵိၼ်တီႈႁၢင်ႈဢႃႉ ဢႃႇယုၵေႃႈယႂ်ႇဢႃႉ တႄႉၵေႃႈႁဵတ်းၵၢၼ်ႁၢင်ႈၵေႃႈ မၼ်းဢမ်ႇမီးႁႅင်းယဝ်ႉၼၼ်ႉၼႃႇၼႃႇ။ ဢၼ်ၼၼ်ႉၵေႃႈ ပေႃႈၶဝ်ၼၼ်ႉၵေႃႈ ဝူၼ်ႉပွတ်းႁေၵေႃႈ သဵင်ႈၸႂ်ၵႂႃႇ ႁဵတ်းၼႆၶႃႈ။ ၼၼ်ႉပဵၼ်ၼႂ်းၸိုင်ႈၶႃႈၼႃႇ။ ဢၼ်တီႈႁဝ်းထွမ်ႇယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်လွင်ႈတႄႉၼႆၶႃႈဢေႃႈ။ ၸင်ႇဝႃႈတႄႉၶႃႈၼေႃႈ မိူင်းၵူၼ်းၶူင်းၵၢင်လူင်ၼႆႉ ၼႂ်းတွၼ်ႈၼႆႉၶႃႈၼေႃႈ ၶႃႈႁဝ်းလႆႈႁၢင်ႈႁႅၼ်းမႃးပႃး ၵဵဝ်ႇၵပ်းလူၺ်ႈလွင်ႈဝႃႈ ၵၢၼ်လုမ်းလႃးတူၺ်းထိုင်ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈပဵၼ်ပေႃႈမႄႈလုၵ်ႈၵၼ်ၼႆ ပေႃးတွၼ်ႈၼိုင်ႈ ဢၼ်တီႈႁဝ်းၶႃႈႁဵတ်းသၢင်ႈလႆႈၼႆႉ တိတ်းတေႃႇၵပ်းသိုပ်ႇႁႃၵၼ် ၵမ်ႉၸွႆႈၼႆၶႃႈၼေႃႈ ၵမ်ႉၸွႆႈၵၼ် ၼင်ႇဢၼ်ဢဵၼ်ႁႅင်းတူဝ်ၸဝ်ႈၵဝ်ႇမီးၼၼ်ႉၵေႃႈ မၼ်းၵေႃႈပဵၼ်လွင်ႈတီႈလီၼၼ်ႉၶႃႈၼႃႇၼႆ။ ၽွၼ်းပၢင်ႈၵူၼ်းတီႈဢၼ်လဵင်ႉလူလုမ်းလႃးပေႃႈမႄႈၼႆႉၶႃႈၼေႃႈ ၵေႃႈတေမီးယူႇ 13 တွၼ်ႈၼႆၶႃႈ။ ၶေႃႈထီႉ 1 ၶႃႈ ႁဵတ်းႁႂ်ႈမီးတၢင်းယိူၼ်ႉၵၼ်။ ၶေႃႈထီႉ 2 ႁဵတ်းႁႂ်ႈမီးၵူၼ်းႁၵ်ႉပႅင်း ၵႂႃႇတီႈလႂ်တၢင်းလႂ် ႁွတ်ႈၽႅဝ်ဝၢၼ်ႈလႂ်ဝဵင်းလႂ်ၵေႃႈ မီးၵူၼ်းႁူမ်ၸူမ်းႁၵ်ႉပႅင်း ႁဵတ်းၸိူင်ႉၼႆၼႆၶႃႈ။ ႁဵတ်းႁႂ်ႈမီးသတိတြႃး ၵိုၵ်းတူဝ်ယူႇတႃႇသေႇ။ ၶေႃႈထီႉ 3 ႁဵတ်းႁႂ်ႈပဵၼ်ၵူၼ်းမီးႁဵတ်ႇမီးၽူၼ် မီးလွင်ႈမီးတၢင်း။ ၶေႃႈထီႉ 4 ၶႃႈၼေႃႈ ႁဵတ်းႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈ။ ၶေႃႈထီႉ 5 ၶႃႈၼေႃႈ ႁဵတ်းႁႂ်ႈလွတ်ႈၽေးလွတ်ႈလၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉ 6 ၵေႃႈ ႁဵတ်းႁႂ်ႈမီးလၢပ်ႈၼႆၼေႃႈ မီးၸူၵ်ႈမီးလၢပ်ႈၼႆၶႃႈ။ ၶေႃႈထီႉ 7 ၼႆႉၵေႃႈ ႁဵတ်းႁႂ်ႈႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈထီႉ 8 ၼႆႉၵေႃႈ ႁဵတ်းႁႂ်ႈၶုၼ်ၽီၼၢင်းၽီ ၽီပႂ်ႉတူဝ်ပႂ်ႉၶိင်း တူၺ်းထိုင်ပၼ်ၼႆၶႃႈ။ ၶေႃႈထီႉ 9 ၼႆႉၵေႃႈ ႁဵတ်းႁႂ်ႈ ၵႂႃႇတီႈလႂ်ၵေႃႈ ဢမ်ႇၼႃႈလဵၵ်ႉတႃၼွႆႉၼၼ်ႉၼႃႇၼေႃႈ။ ၶေႃႈထီႉ 10 ၼႆႉၵေႃႈ ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ဝႃႈ။ ၶေႃႈထီႉ 11 ၼႆႉၵေႃႈ ပေႃးမီးလုၵ်ႈၵေႃႈ တေလႆႈလုၵ်ႈလီ။ ၶေႃႈထီႉ 12 ႁဵတ်းႁႂ်ႈမီးတၢင်းသိူဝ်း။ ၶေႃႈထီႉ 13 ႁဵတ်းႁႂ်ႈပဵၼ်တူဝ်ယၢင်ႇတီႈလီ တွၼ်ႈတႃႇၵူၼ်းတင်းၼမ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။